မႂ်ႇသုင်ၶႃႈ မႂ်ႇသုင်ၽူႈပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးႁူပ်ႉမႃးထူပ်းၵၼ်ၸွမ်းၶႃႈ တီႈၶျွင်ႈယူႇထုပ်ႉၶႃႈ သၵူႇဢိၼ်ႇဢွၼ်ႇလၢႆး ၵူႈၵေႃႉၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်း ၵဵဝ်ႇၵပ်းလွၵ်းလၢႆးၸႂ်ႉၾဵတ်ႉပုၵ်ႉၼႆၶႃႈၼေႃႈ။ ၾဵတ်ႉပုၵ်ႉၼႆႉ ဢမ်ႇဝႃႈၽႂ်ၶႃႈၼေႃႈ တင်းမူတ်းတင်းသဵင်ႈၼႂ်းၵမ်ႇၽႃႇၼႆႉ ၽႂ်ၽႂ်ၵေႃႈၸႂ်ႉၵၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၶႃႈမေႃၸႂ်ႉၵေႃႈ မၼ်းတေပဵၼ်ၽွၼ်းလီတႃႇႁဝ်းၶႃႈ၊ ပေႃးၶႃႈဢမ်ႇမေႃၸႂ်ႉၵေႃႈ မၼ်းတေပဵၼ်ၽွၼ်းႁၢႆႉတႃႇႁဝ်းၶႃႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈမဵဝ်းၼႆႉၵေႃႈ ၵမ်ႈၼမ်ၵေႃႈ မႃးယူႇဝႆႉၼႂ်းၾဵတ်ႉပုၵ်ႉၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်ႁဝ်းၶႃႈတေႁူႉလွၵ်းလၢႆးၸႂ်ႉမၼ်းၼၼ်ႉၼႆၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ်ၼႆၶႃႈၼေႃႈ။ ၵူႈၵေႃႉၵေႃႉၼၼ်ႉၵေႃႈ တေမီးၵၼ်ယူႇယဝ်ႉၼႆၶႃႈၼေႃႈ ၾဵတ်ႉပုၵ်ႉ။ ပေႃးဝႃႈမီးမိုဝ်းထိုဝ်ၵေႃႈ တေမီးၾဵတ်ႉပုၵ်ႉၼႆၶႃႈၼေႃႈ။ တႃႇၵၢပ်ႈတေႃႇလဵဝ်ၼႆၶႃႈၼေႃႈ တေမီးၾဵတ်ႉပုၵ်ႉ တေမီးယူႇထုပ်ႉ တေမီးၵူႇၵိူဝ်ႇၵၼ်ယဝ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေမႃးလဵပ်ႈႁဵၼ်းၵဵဝ်ႇၵပ်းၾဵတ်ႉပုၵ်ႉၼႆၶႃႈၼေႃႈ။ ၾဵတ်ႉပုၵ်ႉၼႆႉ ပေႃးၶႃႈလဵၼ်ႈ ႁဝ်းၶႃႈပိုတ်ႇဝႆႉၼႆ ပေႃးၶႃႈဢမ်ႇတင်ႈဝႆႉ မိူၼ်ၸိူင်ႉၼင်ႇ တူဝ်ၼပ်ႉၶႃႈၼေႃႈ၊ တူဝ်ၼပ်ႉ ၼၼ်ႉၵေႃႈႁွင်ႉဝႃႈ မၢႆလပ်ႉၶႃႈၼေႃႈ။ မၢႆလပ်ႉ ပေႃးတၢင်းထႆးၵေႃႈႁွင်ႉဝႃႈ ရႁတ်ႉၽၢၼ်ႇ ၼၼ်ႉၶႃႈၼႃႇ။ ပေႃးၶႃႈသမၵ်းၾဵတ်ႉပုၵ်ႉမႂ်ႇမႂ်ႇၼၼ်ႉ ႁဝ်းၶႃႈတေလႆႈသႂ်ႇဢီးမေးလ်ၶႃႈၼေႃႈ၊ သႂ်ႇဢီးမေးလ် ယဝ်ႉၵေႃႈသႂ်ႇမၢႆလပ်ႉ ဢၼ်ၼၼ်ႉၵေႃႈႁွင်ႉဝႃႈ ရႁတ်ႉၽၢၼ်ႇ ၼၼ်ႉၶႃႈၼႃႇ။ ပေႃးဝႃႈ ရႁတ်ႉၽၢၼ်ႇႁဝ်းၶႃႈၼႆႉ ၽႂ်ၵေႃႈယဝ်ႉၶႃႈၼေႃႈ ၼႆႉပၼ်ၾၢင်ႉပီႈၼွင်ႉၶႃႈၼႆၶႃႈၼေႃႈ ႁႂ်ႈပဵၼ်တၢင်းႁူႉတၢင်းႁၼ်ၵႂႃႇၼႆၶႃႈ။ ရႁတ်ႉၽၢၼ်ႇၼႆႉ ယႃႇပေပၼ်ပိူၼ်ႈႁူႉလႃးလႃးၶႃႈၼေႃႈ၊ မၢႆလပ်ႉၶွင်ႁဝ်းၶႃႈၼႃႇ ယႃႇပေပၼ်ပိူၼ်ႈႁူႉလႃးလႃးၶႃႈၼေႃႈ။ တီႈႁဝ်းၶႃႈတင်ႈဝႆႉၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတေလႆႈတႅမ်ႈဝႆႉၼႆၶႃႈၼေႃႈ။ တႅမ်ႈ ပေႃးဝႃႈႁဝ်းၶႃႈတင်ႈဝႆႉ ရႁတ်ႉၽၢၼ်ႇၶႃႈၼေႃႈ မၢႆလပ်ႉႁဝ်းၶႃႈၼၼ်ႉ တင်ႈဝႆႉၸိူင်ႉႁိုဝ်ၼႆၵေႃႈ ႁဝ်းၶႃႈတေလႆႈတႅမ်ႈ ယဝ်ႉၵေႃႈ ၵဵပ်းဝႆႉႁင်းႁဝ်းၵူၺ်းၶႃႈၼေႃႈ။ ယႃႇပေပၼ်ပိူၼ်ႈႁၼ်ၼႆၶႃႈၼေႃႈ၊ ယႃႇပေပၼ်ပိူၼ်ႈႁူႉၼႆၶႃႈ။ ပေႃးဝႃႈပိူၼ်ႈႁူႉၵႂႃႇၼႆ ပိူၼ်ႈတေဢဝ်ၾဵတ်ႉပုၵ်ႉႁဝ်းၶႃႈ ၵႂႃႇၸႂ်ႉလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢီးမေးလ်တႄႉၵေႃႈ ပိူၼ်ႈႁၼ်ယူႇယဝ်ႉၼႆၶႃႈၼေႃႈ။ ပေႃးဝႃႈပိူၼ်ႈၶဝ်ႈတူၺ်းၼႂ်းၾဵတ်ႉပုၵ်ႉၶႃႈ ပိူၼ်ႈႁၼ်ယူႇယဝ်ႉၶႃႈၼေႃႈ။ ၵူၺ်းၵႃႈဝႃႈ မၢႆလပ်ႉၼၼ်ႉၵေႃႈ ႁွင်ႉဝႃႈ ရႁတ်ႉၽၢၼ်ႇၼႆႉ ပိူၼ်ႈဢမ်ႇႁၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵၢပ်ႈတေႃႇလဵဝ်ၼႆႉၵေႃႈ ပိူဝ်ႈဝႃႈမၼ်းပဵၼ်ၵၢပ်ႈၶိုတ်းပၢၼ်လႄႈ ၵမ်ႈၽွင်ႈၵေႃႈ ၸႃႉပိူၼ်ႈၶႅၼ်ႇၽၢႆႇထႅၵ်ႉၼူဝ်ႇလူဝ်ႇၵျီႇၶႃႈၼေႃႈ ၽၢႆႇပၢႆးၶိုတ်းၵၢပ်ႈၼႆႉၶႃႈၼေႃႈ။ ပေႃးဝႃႈပိူၼ်ႈၶႂ်ႈႁႅင်းႁဝ်းၼႆ ပိူၼ်ႈတေၸေႃႇၶေႃႈမုၼ်းႁဝ်းၶႃႈလႆႈၶႃႈၼေႃႈ။ ပိူၼ်ႈတေႁႅၵ်ႉၶေႃႈမုၼ်းႁဝ်း ပိူၼ်ႈတေႁႃၶေႃႈမုၼ်းႁဝ်းလႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇတင်ႈဝႆႉ ရႁတ်ႉၼၼ်ႉၵေႃႈ မၢႆလပ်ႉႁဝ်းၶႃႈလီလီၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးလဵပ်ႈႁဵၼ်းၵဵဝ်ႇၵပ်း လွၵ်းလၢႆးႁႄႉၵင်ႈ ၼင်ႇႁိုဝ်ပိူၼ်ႈတေဢမ်ႇၶဝ်ႈၾဵတ်ႉပုၵ်ႉႁဝ်းၶႃႈလႆႈၼႆၶႃႈၼေႃႈ။ မၼ်းတေမီးထႅင်ႈၼႆၶႃႈၼေႃႈ။ ႁဝ်းၶႃႈၶဝ်လဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ မၼ်းတေမီးထႅင်ႈတီႈၼိုင်ႈၼႆၶႃႈ။ ပေႃးၶႃႈတင်ႈဝႆႉရႁတ်ႉၽၢၼ်ႇ မၼ်းၵေႃႈ မၢႆလပ်ႉႁဝ်းၶႃႈယဝ်ႉၼႆ မၼ်းတေမီးထႅင်ႈတီႈၼိုင်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တၢင်းထႆးတႄႉႁွင်ႉဝႃႈ ရႁတ်ႉၽၢၼ်ႇၸၼ်ႉထီႉသွင်ၼႆၶႃႈၼေႃႈ။ ပေႃးတၢင်းတႆးၵေႃႈ ႁွင်ႉဝႃႈ မၢႆလပ်ႉထႅင်ႈၸၼ်ႉၼိုင်ႈၼႆၶႃႈၼေႃႈ။ မၼ်းတေမီးထႅင်ႈၸၼ်ႉၶႃႈၼႃႇ။ ၸိူင်ႉႁဝ်းၶႃႈသမၵ်းဝႆႉယဝ်ႉၼႆၵေႃႈ ဢၼ်ၼၼ်ႉပဵၼ်ရႁတ်ႉၽၢၼ်ႇ ဢၼ်ၼၼ်ႉဢၼ်ၼိုင်ႈ။ ယဝ်ႉၵေႃႈ ၵမ်းၼႆႉ မီးထႅင်ႈတီႈၼိုင်ႈၼႆၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼႃႇ။ မီးထႅင်ႈတီႈၼိုင်ႈၼႆႉ ပေႃးၶႃႈတင်ႈဝႆႉၼႆ ပေႃးၶႃႈတင်ႈဝႆႉၼႆ ပေႃးရိသတ်းၾဵတ်ႉပုၵ်ႉၼႆႉ တေသူင်ႇမႃးပၼ်ၶႃႈၼေႃႈ။ ႁဝ်းၶႃႈဢဝ်ပိူဝ်းထူဝ်းၶႃႈၼၼ်ႉၶႃႈၼႃႇ။ ပေႃးၶႃႈၵႂႃႇပိုတ်ႇၾင်ႇသျိၼ်းဢၼ်ၼၼ်ႉၼႆ ႁဝ်းၶႃႈၵႂႃႇပိုတ်ႇတရၢင်းဢၼ်ၼၼ်ႉၶႃႈၼေႃႈ။ ႁဝ်းၶႃႈၵႂႃႇပိုတ်ႇဢၼ်ၼၼ်ႉၼႆဢေႃႈ ၾဵတ်ႉပုၵ်ႉၼႆႉ တေထၢမ်ႁဝ်းၶႃႈမႃးၼႆၶႃႈၼေႃႈ။ ထၢမ်ဝႃႈ တေတင်ႈရႁတ်ႉၽၢၼ်ႇႁႃႉ တေတင်ႈမၢႆလပ်ႉႁႃႉၼႆ ႁဝ်းၶႃႈၵေႃႈ ပိုတ်ႇၵၼ်ၼၼ်ႉၶႃႈၼေႃႈ။ ပေႃးပိုတ်ႇၼႆၵေႃႈ မၼ်းတေထၢမ်မႃးၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈသႂ်ႇမၢႆ ႁဝ်းသႂ်ႇပိူဝ်းထူဝ်း မၢႆၾူၼ်းၶႃႈၵႂႃႇၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵမ်းၼၼ်ႉ ၾဵတ်ႉပုၵ်ႉၼႆႉ တေသူင်ႇမၢႆလပ်ႉၶႃႈၼႃႇ၊ မၢႆလပ်ႉတီႈႁဝ်းယွၼ်းထႅင်ႈဢၼ်ၼိုင်ႈၶႃႈၼႃႇ။ မၼ်းတေသူင်ႇမႃးၸူးၶႃႈ၊ မၼ်းသူင်ႇမႃးၸူးၵေႃႈ ႁဝ်းၶႃႈၵေႃႈ လူဝ်ႇလႆႈဢဝ်မၢႆလပ်ႉၼၼ်ႉသႂ်ႇ။ ပေႃးသႂ်ႇယဝ်ႉၵေႃႈ ႁဝ်းၶႃႈတေလႆႈၵဵပ်းဝႆႉၼႆၶႃႈၼေႃႈ။ ပေႃးၶႃႈၵဵပ်းဝႆႉ ပေႃးၶႃႈလိုမ်းၼႆၵေႃႈ ပေႃးဝႃႈၾဵတ်ႉပုၵ်ႉၶႃႈၶဝ်ႈဢမ်ႇလႆႈၼႆ ပေႃးဝႃႈႁဝ်းၶႃႈၵႂႃႇသိုဝ်ႉမိုဝ်းထိုဝ်မႂ်ႇမႃးၼႆၵေႃႈ ၵမ်းၼၼ်ႉ ႁဝ်းၶႃႈၶႂ်ႈၶဝ်ႈၶိုၼ်းၽဵတ်ႉၵဝ်ႇႁဝ်းၶႃႈၼႆၵေႃႈ ပေႃးဝႃႈသႂ်ႇရႁတ်ႉၽၢၼ်ႇၼႆ ပေႃးဝႃႈမၢႆလပ်ႉၼၼ်ႉၶႃႈၼေႃႈ သႂ်ႇဢၼ်ၼိုင်ႈၼႆ ပႆႇၽၢၼ်ႇၶႃႈၼေႃႈ ပႆႇလႆႈၶႃႈ။ ယဝ်ႉၵေႃႈ တွင်ႈသႂ်ႇထႅင်ႈ ရႁတ်ႉၽၢၼ်ႇ ၼၼ်ႉၵေႃႈ မၢႆလပ်ႉထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ႁဝ်းၵေႃႈတေလႆႈၵဵပ်းဝႆႉလီလီၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ် တႃႇတေ မိူၼ်ၸိူင်ႉဝႃႈ တႃႇတေႁႄႉၵင်ႈ ၼင်ႇႁိုဝ်ပိူၼ်ႈတေဢမ်ႇၶဝ်ႈတူၺ်းၶေႃႈမုၼ်းသုၼ်ႇတူဝ်ၶႃႈလႆႈၶႃႈၼေႃႈ။ ပိုၼ်းသုၼ်ႇတူဝ်ၶႃႈၼၼ်ႉၶႃႈၼႃႇ တီႈႁဝ်းၶႃႈတင်ႈဝႆႉၼႂ်းၾဵတ်ႉပုၵ်ႉၶႃႈၼႃႇၼေႃႈ။ တင်ႈဝႆႉလီလီၼႆ ပိူၼ်ႈၸၢင်ႈၶဝ်ႈဢဝ်တူၺ်းၶေႃႈမုၼ်းႁဝ်း ပိူၼ်ႈၸၢင်ႈဢဝ်ၵႂႃႇၸႂ်ႉၾဵတ်ႉပုၵ်ႉၶႃႈလႆႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၵမ်းၼၼ်ႉတႄႉၵေႃႈ ပေႃးတၢင်းပီႈၼွင်ႉတႆးၶႃႈတႄႉၵေႃႈ တေဢမ်ႇပေႃးမီးၼႆၶႃႈၼေႃႈ။ ၵမ်ႈၼမ် ပေႃးပဵၼ်တၢင်းၼွၵ်ႈမိူင်း ၸိူဝ်းၼႆႉတႄႉၵေႃႈ မီးၼႆၶႃႈ။ ၵမ်ႈၽွင်ႈၵေႃႈ ၵႂႃႇၸႂ်ႉပဵၼ်ပၢႆးမၢၵ်ႈမီး ဢမ်ႇၼၼ်ၵေႃႈ ပၢႆးၵၢၼ်မိူင်း တေမီးၸိူင်ႉၼၼ်ၶႃႈၼေႃႈ။ ပေႃးပဵၼ်တၢင်ႇဝၢၼ်ႈတၢင်ႇမိူင်းၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းမိူင်းတႆးၶႃႈတႄႉ ပႆႇမီးၼႆၶႃႈၼေႃႈ။ ၾဵတ်ႉပုၵ်ႉ ၼင်ႇပိူၼ်ႈတေဢမ်ႇၶဝ်ႈတူၺ်းၶေႃႈမုၼ်းၶႃႈလႄႈၼၼ်ႉ ႁဝ်းၶႃႈတေၵႂႃႇတူၺ်းလွၵ်းလၢႆးတၢင်း ၾဵတ်ႉပုၵ်ႉၼႆၶႃႈၼေႃႈ။ ၾဵတ်ႉပုၵ်ႉ ရႁတ်ႉလပ်ႉၶွင်ႁဝ်းၶႃႈ ထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မႃးၸွမ်းၶႃႈၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၵေႃႈ ၶႃႈတေမႃးၶဝ်ႈတီႈၾဵတ်ႉပုၵ်ႉႁဝ်းၶႃႈၵွၼ်ႇၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၶႃႈၶဝ်ႈတီႈၾဵတ်ႉပုၵ်ႉၼႆၶႃႈ။ ပေႃးၶႃႈၶဝ်ႈၾဵတ်ႉပုၵ်ႉၶႃႈယဝ်ႉၵေႃႈ ၶႃႈတေမႃးတီႈၸဵင်ႇၽၢႆႇၶႂႃမိုဝ်းၶႃႈၼႆၶႃႈၼေႃႈ၊ တီႈဢၼ်မီးၶိတ်ႇၶိတ်ႇၼႆၶႃႈၼႃႇ။ ပေႃးၶႃႈတဵၵ်းတူဝ်ၼႆႉယဝ်ႉၵၼ်ၼႃႇ ၵမ်းၼႆႉၶႃႈတေၵႂႃႇတီႈၵၢၼ်တင်ႈၶႃႈၼႆၶႃႈၼေႃႈ။ ပေႃးတၢင်းထႆးၵေႃႈ ၵၢၼ်တင်ႈၶႃႈၶႃႈၼေႃႈ။ ယဝ်ႉၵေႃႈ ပေႃးတၢင်းတႆးၵေႃႈ လူဝ်ႇဝႃႈ ၸိူင်ႉႁိုဝ်ၶႃႈလႃႇ ဢၼ်ပိူၼ်ႈတီႈႁဝ်းၶႃႈတိတ်းတင်ႈၶေႃႈမုၼ်းသုၼ်ႇတူဝ်ၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆၶႃႈၼေႃႈ၊ တေမီးႁၢင်ႈမၢၵ်ႇလေႃႉၼႆၶႃႈၼႃႇ၊ ႁၢင်ႈမၢၵ်ႇလေႃႉၼႆၶႃႈ။ ႁဝ်းၵေႃႈတဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉသမ်ႉ ၶိုၼ်းမႃးတီႈႁၢင်ႈႁဝ်းၶႃႈၼႆႉၼႆၶႃႈၼေႃႈ။ ၾဵတ်ႉပုၵ်ႉၶႃႈၼႃႇၶႃႈ ၼႆႉၵေႃႈ မိူၼ်တင်း တႄႉၵေႃႈပဵၼ်လိၵ်ႈထႆးၼႆၶႃႈၼေႃႈ။ ၵမ်းၼႆႉသမ်ႉမႃးပဵၼ်ဢင်းၵိတ်ႉၼႆၶႃႈၼေႃႈ။ မၢင်ပွၵ်ႈၵေႃႈၸႂ်ႉပဵၼ်ဢင်းၵိတ်ႉ မၢင်ပွၵ်ႈၵေႃႈပဵၼ်ထႆးၶႃႈ။ ယူႇယူႇၵေႃႈပိၼ်ႇၵူၺ်းၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေၶဝ်ႈၵႂႃႇတီႈၼႆႈၶႃႈၼေႃႈ၊ တီႈမီးႁၢင်ႈၵူၼ်းၼႆႉၶႃႈၼႃႇ၊ မီးႁၢင်ႈၵူၼ်းၼႆႉၶႃႈ။ ႁဝ်းၶႃႈတဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ပတ်းလူင်းမႃးတၢင်းတႂ်ႈၼႆႉၼႆၶႃႈၼေႃႈ။ မၼ်းတေတႅမ်ႈဝႆႉယူႇတီႈၼႆႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇႁၢင်ႈၵၢပ်ႇၼႃၼႆၶႃႈၼေႃႈ။ ပေႃးတၢင်းတႂ်ႈၶႃႈၼေႃႈ တေမိူၼ်ၼင်ႇႁၢင်ႈၵၢပ်ႇၼႃၼႆၶႃႈၼႃႇ။ ပဵၼ်ၶႅပ်းၼႆၶႃႈၼေႃႈ၊ ႁၢင်ႈၵၢပ်ႇၼႃ မိူၼ်ၶႂ်ႈမိူၼ်ၵၢပ်ႇၼႃဝႆႉၶႃႈၼေႃႈ။ ပဵၼ်ၶႅပ်းၼႆၶႃႈၼႃႇ။ မၼ်းတႅမ်ႈဝႆႉဝႃႈ ၵၢၼ်ရၵ်ႉသႃၶႂၢမ်းပွတ်ႇၽႆး လႄႈ ၵၢၼ်ၶဝ်ႈသူႇရပူပ်ႇၼႆၶႃႈၼေႃႈ။ ပေႃးတၢင်းတႂ်ႈၶႃႈၵေႃႈ လူဝ်ႇဝႃႈ ပဵၼ် မၼ်းၸင်ႇဝႃႈ ပဵၼ်တီႈႁႄႉၵင်ႈ ၼၼ်ႉၶႃႈၼေႃႈ၊ ႁႄႉၵင်ႈၶေႃႈမုၼ်းႁဝ်းၶႃႈ ၼင်ႇႁိုဝ်တေလွတ်ႈၽေးၼႆၶႃႈၼေႃႈ၊ ႁဝ်းတၢင်းတႂ်ႈၶႃႈၼေႃႈ။ ယဝ်ႉၵေႃႈ တီႈၶဝ်ႈၶေႃႈမုၼ်းၶွင်ႁဝ်းၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ တဵၵ်းၶဝ်ႈၵႂႃႇတူၺ်းၶႃႈ။ ဢေႃႈၶႃႈ ယဝ်ႉၵေႃႈ ၶႃႈတေလႆႈပတ်းလူင်းမႃးတၢင်းတႂ်ႈၼႆႉၼႆၶႃႈၼေႃႈ။ မၼ်းတေတႅမ်ႈဝႆႉၸိူင်ႉၼႆၶႃႈ၊ ပဵၼ်ႁၢင်ႈၵၢပ်ႇၼႃ ၸိူင်ႉၶႃႈဝႃႈမိူဝ်ႈၵႆႈၶႃႈၼေႃႈ၊ ပဵၼ်ႁၢင်ႈၶႅပ်းၼၼ်ႉၶႃႈၼႃႇ။ ယဝ်ႉၵေႃႈ မၼ်းၵေႃႈတႅမ်ႈဝႆႉဝႃႈ ၵၢၼ်ယိုၼ်ယၼ်တူဝ်တူၼ် ပႅပ်ႇသွင်ၸၼ်ႉၼႆၶႃႈၼေႃႈ။ ၵေႃႈ ပေႃးတၢင်းတႂ်ႈၶႃႈၵေႃႈ တေဝႃႈ ပဵၼ်ၵၢၼ် ၸိူင်ႉဝႃႈ ယိုၼ်ယၼ်ၼႆၵေႃႈ ႁဝ်းၶႃႈၽွမ်ႉၸွမ်းၼႆၶႃႈၼေႃႈ၊ တႃႇတေ ႁဝ်းၶႃႈတူၵ်းလူင်းလႆႈၸႂ်ၼႆၶႃႈၼေႃႈ၊ တႃႇတေတင်ႈရႁတ်ႉ ၵေႃႈ မၢႆလပ်ႉႁဝ်းၶႃႈထႅင်ႈၸၼ်ႉၼိုင်ႈၼႆၶႃႈ။ မီးသွင်ၸၼ်ႉၼႆၶႃႈၼေႃႈ။ ဢၼ်ဝႃႈၶႃႈသမၵ်ႉၾဵတ်ႉပုၵ်ႉၵေႃႈ ပဵၼ်ၸၼ်ႉ ၵမ်းၼႆႉမႃးထႅင်ႈၸၼ်ႉၼႆၼႆၶႃႈၼႃႇ၊ ၵေႃႈမီးသွင်ၸၼ်ႉၼႆၶႃႈၼေႃႈ။ ႁဝ်းၶႃႈၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ မၼ်းတၢတ်ႈဝႃႈ ใช้งาน ใช้การยืนยันตัวตนแบบสองชั้น เราจะขอรหัสรักษาความปลอดภัย หากเราพบการเข้าสู่ระบบจากอุปกรณ์ที่ไม่ปกติ ၼႆၶႃႈ။ မၼ်းလၢတ်ႈဝႃႈ ပေႃးဝႃႈ မိူၼ်ၸိူင်ႉၼင်ႇ ၸႂ်ႈႁဝ်းတူဝ်ၶႃႈၼႃႇၼေႃႈ ပိူၼ်ႈမႃးဢဝ်ၾဵတ်ႉပုၵ်ႉၶႃႈၵႂႃႇၸႂ်ႉၼႆ ၵေႃႈပိူၼ်ႈတေၶဝ်ႈဢမ်ႇလႆႈၼႆၶႃႈၼႃႇ။ မိူၼ်ၸိူင်ႉဝႃႈ ပိူၼ်ႈမႃးဢဝ်ၾဵတ်ႉပုၵ်ႉၶႃႈၵႂႃႇၸႂ်ႉ ယဝ်ႉၵေႃႈ ပိူၼ်ႈလၵ်ႉဢဝ်ၾဵတ်ႉပုၵ်ႉၶႃႈၵႂႃႇၸႂ်ႉၼႆၵေႃႈ ပေႃးဝႃႈၶႃႈတင်ႈရႁတ်ႉသွင်ၸၼ်ႉၼႆဝႆႉၼႆၵေႃႈ ပေႃႇရိသတ်းၶႃႈၼေႃႈ ဢမ်ႇၼၼ်ၵေႃႈ ၶွမ်ႇပၼီႇ တၢင်းၶွမ်ႇပၼီႇၸဝ်ႈၶွင်ၾဵတ်ႉပုၵ်ႉ တေထၢမ်မႃးၼႆၶႃႈၼေႃႈ တေၸႂ်ႉသႂ်ႇရႁတ်ႉၽၢၼ်ႇ ဢၼ်ၼၼ်ႉၵေႃႈ ႁွင်ႉဝႃႈ မၢႆလပ်ႉၼႆၶႃႈၼေႃႈ။ မၼ်းတေၸႂ်ႉသႂ်ႇၼႆၶႃႈၼေႃႈ။ ပေႃးၶႃႈဢမ်ႇသႂ်ႇလႆႈၵေႃႈ မၼ်းၵေႃႈ ၶဝ်ၵေႃႈတေဢမ်ႇၶဝ်ႈလႆႈၼႆၶႃႈၼႃႇ။ ဢၼ်ၼႆႉၶႃႈတင်ႈၼႆၵေႃႈ ၶႃႈတေလႆႈတွင်းဝႆႉၼႆၶႃႈၼေႃႈ။ တွင်းဝႆႉ မၢႆလပ်ႉႁဝ်းၶႃႈၼႆၶႃႈၼႃႇ။ ပေႃးၶႃႈၶဝ်ႈတင်ႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ တဵၵ်းၶဝ်ႈၵႂႃႇတူၺ်းၶႃႈၼေႃႈ။ ပႆၵမ်းၼိုင်ႈၼႆၶႃႈ။ ဢေႃႈၶႃႈ မႃးၶႃႈၼေႃႈ။ ဢၼ်ၼႆႉၶႃႈ တၢင်းၼိူဝ်ၼႆႉၶႃႈၼေႃႈ တေပဵၼ်ႁၢင်ႈၵၢၵ်ႇသေႃးဝႆႉၼႆၶႃႈၼေႃႈ။ ဢၼ်ၼႆႉၶႃႈပိုတ်ႇဝႆႉယဝ်ႉၼႆၶႃႈၼေႃႈ။ ၶႃႈတင်ႈဝႆႉ ရႁတ်ႉသွင်ၸၼ်ႉ ဢၼ်ၼၼ်ႉၵေႃႈ ႁွင်ႉဝႃႈ မၢႆလပ်ႉသွင်ၸၼ်ႉၼႆၶႃႈၼေႃႈ။ ၶႃႈတင်ႈဝႆႉယဝ်ႉၼႆၶႃႈ။ ပိုတ်ႇၸႂ်ႉငၢၼ်းၼႆၶႃႈၼေႃႈ။ မၼ်းလၢတ်ႈဝႃႈ မၼ်းတႅမ်ႈဝႆႉဝႃႈ ပိုတ်ႇၸႂ်ႉငၢၼ်း ၵၢၼ်ယိုၼ်ယၼ်တူဝ်တူၼ် ပႅပ်ႇသွင်ၸၼ်ႉလႅဝ်းၼႆၶႃႈ။ တင်ႈတႄႇဝၼ်းထီႉ 14 ၵုမ်ႇၽႃႇၽၼ်းၼႆၶႃႈၼေႃႈ။ ၵေႃႈ မၼ်းလၢတ်ႈဝႃႈ ပိုတ်ႇၸႂ်ႉၵၢၼ်ၼႆၶႃႈၼေႃႈ။ ပိုတ်ႇၸႂ်ႉၵၢၼ် တွၼ်ႈတႃႇတူၵ်းလူင်း ဢမ်ႇၼၼ်ၵေႃႈ လႆႈၸႂ် တႃႇတေတင်ႈမၢႆလပ်ႉသွင်ဢၼ်ယဝ်ႉၼႆၶႃႈၼေႃႈ။ ပေႃးတၢင်းတႆးၶဝ်တေဝႃႈၼၼ်ၶႃႈၼေႃႈ။ ၸဵမ်မိူဝ်ႈဝၼ်းထီႉ 14 လိူၼ် 3 ၼႆႉၶႃႈ 2019 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶႃႈႁဝ်း ပိုတ်ႇဝႆႉၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၶႂ်ႈတင်ႈၼႆၵေႃႈ ၶဝ်ႈၵႂႃႇပိုတ်ႇၼႆႉၶႃႈၼေႃႈ။ မၼ်းတေတႅမ်ႈဝႆႉ ပိတ်းၼႆႉၶႃႈၼေႃႈ၊ ပိတ်း ပိုတ်ႇၼႆႉၶႃႈၼႃႇ။ တေတႅမ်ႈဝႆႉတၢင်းတႂ်ႈ ပဵၼ်တူဝ် သွမ်ႇသွမ်ႇၶႃႈၼေႃႈ၊ တူဝ်သွမ်ႇသွမ်ႇၼႆႉၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈၵေႃႈပိုတ်ႇၼႆႉ၊ ပေႃးၶႃႈပိုတ်ႇၵေႃႈ ႁဝ်းၶႃႈ မၼ်းတေၸႂ်ႉသႂ်ႇ ပိူဝ်ႇထူဝ်းၼႆႉၶႃႈၼေႃႈ၊ မၢႆၾူၼ်းၶႃႈၼႆႉၵေႃႈ ႁဝ်းၶႃႈၵေႃႈသႂ်ႇၵႂႃႇ၊ ပေႃးသႂ်ႇၵႂႃႇၵေႃႈ မၼ်းတေသူင်ႇမၢႆလိၵ်ႈမႃးၼႆႉၶႃႈၼေႃႈ၊ ႁွင်ႉဝႃႈ သူင်ႇ SMS ၼႆႉၶႃႈၼေႃႈ၊ SMS ၼႆႉၶႃႈၼေႃႈ။ ဢင်းၵိတ်ႉၵေႃႈ ၶႃႈဢမ်ႇပေႃး ၶႃႈၵေႃႈဢမ်ႇပေႃးမေႃၵၼ်ၵၼ်ၼႆႉၶႃႈၼေႃႈ။ ပေႃးလၢတ်ႈၵေႃႈ ပႃးသဵင်ထုၼ်ႇၼဝ်ႈၼႆႉၶႃႈ။ ဢေႃႈၶႃႈ မၼ်းၵေႃႈတေပဵၼ် ၶဝ်ၵေႃႈတေသူင်ႇမၢႆလပ်ႉမႃးၸူးႁဝ်းၶႃႈၼႆႉၶႃႈၼေႃႈ။ ႁဝ်း ၵမ်းၼၼ်ႉၵေႃႈ ႁဝ်းၶႃႈဢဝ်မၢႆလပ်ႉႁဝ်းၶႃႈသႂ်ႇၵႂႃႇၼႆႉၶႃႈၼေႃႈ။ ပေႃးသႂ်ႇၵႂႃႇၵေႃႈ ပေႃးယိုၼ်ယၼ် ၸိူင်ႉဝႃႈ ပေႃးၶႃႈတူၵ်းလူင်းၵေႃႈ လႆႈၸႂ်ၵေႃႈ မၼ်းၵေႃႈတေၸႅင်ႈမႃး မၼ်းၵေႃႈ ၼႃႈတႃၵေႃႈတေပဵၼ်ၸိူင်ႉၼင်ႇၼႆၶႃႈၼႃႇ၊ တေပဵၼ်ၸိူင်ႉၼၼ်ၶႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်ၶၼ်ႈတွၼ်ႈလွၵ်းလၢႆး တွၼ်ႈတႃႇႁႄႉၵင်ႈ ၼင်ႇႁိုဝ်ပိူၼ်ႈတေဢမ်ႇၶဝ်ႈၾဵတ်ႉပုၵ်ႉၶႃႈလႆႈ ၼင်ႇႁိုဝ်ပိူၼ်ႈတေဢမ်ႇၶဝ်ႈယႃႉၶေႃႈမုၼ်းႁဝ်းၶႃႈလႆႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇႁႂ်ႈပဵၼ်ၽွၼ်းလီ ပီႈၼွင်ႉၶႃႈၼၼ်ႉၼႆၵေႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ပေႃးလၼ်ႇတွၼ်ႈၼႆႉသေ ၽၢၵ်ႇပၼ် ၽူႈတိတ်းတၢမ်းတူၺ်းဝီႇတီႇဢူဝ်ႇၶႃႈႁဝ်းၼႆၶႃႈၼေႃႈ။ လၢႆးၵၢၼ်ႁဝ်းၶႃႈ ဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်မႂ်ႇထႅင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ၽၢၵ်ႇတိတ်းတၢမ်းၶျွင်ႈၶႃႈဝႆႉဢိတ်းၼိုင်ႈၼႆၶႃႈၼေႃႈ။ ၵူတ်းလၢႆႉ ၵူတ်းသျႄး ၵူတ်းပၼ်ႁႅင်းၸႂ်ၶႃႈဢိတ်းၼိုင်ႈၼႆၶႃႈၼေႃႈ။ ၼင်ႇႁိုဝ်ပေႃးဝႃႈၶႃႈႁဵတ်းဝီႇတီႇဢူဝ်ႇလူင်းၼႆၵေႃႈ တေလႆႈတူၺ်းလႆႈႁူႉၵၼ်ၼႆၶႃႈၼေႃႈ။ ႁဝ်းၶႃႈၶဝ်ႈမႃးလဵပ်ႈႁဵၼ်းၸွမ်းၵၼ်ၶႃႈၼေႃႈ။ ၽိတ်ႈမွၵ်ႇပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈၼေႃႈ။ ႁဝ်းၶႃႈၸင်ႇလႆႈမႃးႁူပ်ႉထူပ်းၵၼ်မႂ်ႇထႅင်ႈၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မႂ်ႇသုင်ၶႃႈ။